ပွႆႇၵူၼ်းၶဝ် ၶဝ်ႁဵတ်းထႅင်ႈလႆႈ ၸဝ်ႈတႅင်ထႅင်ႈၵေႃႈလႆႈၼႃႇ။ ၵေႃႈၼႆ ပွႆႇၵူၼ်းၶဝ် ႁူမ်ႇလူမ်ႈပႆၵဵပ်းၶွၼ်ႇမၼ်းၼႃႇ ၼႃႇ။ တီႈၼႆႈၼႆႉ ၶွၼ်ႇၵူၼ်းၽႂ်ၶႂ်ႈမႃးတင်ႈ မၢၵ်ႇၶူဝ်းၶူၵ်ႉၼႆႉမႃးလႃႈ မီးလၢႆၵေႃႉၵေႃႈဢဝ်ဢႃႈ ၼႃႇ လူဝ်ႇႁႂ်ႈမီးၵူၼ်းလဵၼ်ႈၼႆ။ ၵေႃႈၼႆ ၵူၼ်းမိူင်းႁဝ်းၵေႃႈ ႁႃငိုၼ်းယၢပ်ႇၼႆၶႃႈၼႆႉ။ ၸႂ်ယႂ်ႇပၢင်တေႃႇပၢင်လွႆးၵေႃႈ ၸၢၼ်ႈၼႆႉ မၢၵ်ႇၶူဝ်းၶူၵ်ႉ မၢၵ်ႇၶႃႈၶႃႈ လႆႈမႃးၵႃႈ ၼမ်ႉၼဵင်ႈၼမ်ႉၸဵမ်ၵေႃႈ ၶႅၼ်းမႂ်း လႆႈမႃးၵႃႈၵိူဝ်ၽွင်ဝၢၼ် ၼမ်ႉမၼ်းၵေႃႈ ၶႅၼ်းမႂ်းၼႆႉ ၸူၵ်းငိုၼ်းၼႂ်းထူင်ႁဝ်းၵႂႃႇ ၵိုတ်းႁႃဝႃႈ တေလႆႈငိုၼ်းၵွၼ်ႈယႂ်ႇပိူၼ်ႈၼႃႇ။ မၢင်ၵေႃႉပႃးၵႂႃႇငိုၼ်းသႅၼ် ၶႂ်ႈလႆႈငိုၼ်းသႅၼ် သႅၼ်ၼႂ်းထူင်ပိူၼ်ႈၼႃႇ ၼႆၶႃႈၼႃႇ။ ယိူင်းဢၢၼ်းၼႃႇ ၵေႃႈထၢမ်ဝႃႈ တေလႆႈမႃးၼႃႇ ယိူင်းဢၢၼ်းၼႃႇ မၼ်းပဵၼ်လႆႈၶႃႈလူး မၼ်းပဵၼ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႃႇ ဝႃႈလၢႆးႁႃငိုၼ်းၼႆႉ မၼ်းတိုၵ်ႉၵေႃႈၼႆႉ မၼ်းတေမၢင်ၵူႈလၢႆးဢႃႈၼႃႇ။ တေၵႂႃႇၼုင်ႈၶူဝ်း ၵူၼ်းတၢင်ႇၶိူဝ်းတၢင်ႇမိူင်းၼႆႉ ႁဵတ်းၸူၼ်ၵေႃႈတေႁဵတ်းဢႃႈ ၼႃႇ။ ၵူၺ်းၵႃႈ မၢင်ၽဝ်ႇၶဝ်ပဵၼ်သိုၵ်းၵေႃႈပဵၼ်လႆႈ ၵေႃႈၶဝ်ႁဵတ်းၸူၼ်ၵေႃႈပဵၼ်လႆႈ။ ၵေႃႈၼႆဝႃႈ ၵူၼ်းမိူင်းႁူႉဝႃႈ ၼႃႇ ၶဝ်ႁဵတ်းၵႅင်ႈၺွပ်းၵၼ်ၼႆၵေႃႈ ယဝ်ႉၵေႃႈမီးဢႃႈ ၼႃႇ။ ဢၼ်ၼၼ်ႉ လၢႆးႁႃငိုၼ်းၶဝ်ဢႃႈ တွၼ်ႈတႃႇသင် တွၼ်ႈတႃႇလႆႈသိုပ်ႇၶဵင်ႇတႃႉယူႇၵႂႃႇလႆႈတၢင်းၼႃႈ ၼႃႇ။ ယွၼ်ႉပိူဝ်ႈၼႆ ၶႄႇၸႂ်ႉထွႆ ၶႄႇၸႂ်ႉထွႆ ထွႆလႃႈသဵဝ်ႈ ၼႃႇ ထွႆလႃႈသဵဝ်ႈ မိူဝ်ႈလဵဝ်ၼႆႉ ၶဝ်ထွႆ ထွႆ ထွႆ ထွႆၵမ်းဢိတ်းၵမ်းဝၼ်း လၵ်ႉထွႆၵမ်းဢိတ်းၵမ်းဝၼ်း ပေႃးၶဝ်ၶိုင်ၵၢင်ႉထွႆၵမ်းလဵဝ်ၵေႃႈ ဢမ်ႇလႆႈၼႃႇ။ ဢဝ်ဝႃႈ ၼႂ်းလွင်ႈလၢႆးၽႅၼ်ၵၢၼ်ၶွင်မိူင်းၶႄႇၶဝ်ၼၼ်ႉၼႆႉ ပေႃးဝႃႈ မႁႃႇဢမ်းၼၢတ်ႈၼႆႉ လီၵူဝ်ၼႃႇ ၼႃႇ ပေႃးဝႃႈ ၶဝ်ဢမ်ႇၸွႆႈဢဝ်ၼၼ်ႉၼႆႉ တေႃႇႁႂ်ႈႁၢႆႉၼၼ်ႉႁိုဝ် မီးႁႅင်းၼၼ်ႉႁိုဝ်ၵေႃႈ ဢမ်ႇၸၢင်ႈတူင်ႉဢႃႈ ၼႃႇ။ ပေႃးဝႃႈ ၵမ်းၼႆႉ လိူဝ်သေၶဝ်ဢမ်ႇၸွႆႈ ၶဝ်ၵေႃႈၸွႆႈၽၢႆႇတူင်ႇၶၢမ်ႈၼေႃႈ ၽၢႆႇၽူႈၶဵၼ်ႁဝ်းထႅင်ႈ ၼႃႇ။ မိူၼ်ၸိူင်ႉၼင်ႇ ၶႄႇၵေႃႈၸွႆႈသိုၵ်းမၢၼ်ႈ ၼႃႇ သိုၵ်းမၢၼ်ႈၼၼ်ႉ ၶႂ်ႈလႆႈသင် ပေႃးၵႂႃႇၸွႆႈသိုၵ်းမၢၼ်ႈ ၶႄႇလႆႈဢီႈသင်ၼႆ မၼ်းတေလႆႈတေႃႇလွင်းၵၼ် ဢမ်ႇၸႂ်ႈဝႃႈ ၶႄႇယူႇလီလီၵေႃႈ မႃးၸွႆႈ ဢမ်ႇၸႂ်ႈလူး ၼႃႇ။ ၶႄႇတေလႆႈမႃးတင်ႈတႃႁိူဝ်းၼႆႉ ၼႃႇ ၶႄႇတေလႆႈမႃးတင်ႈလၢဝ်ထဵမ်ၼႆႉ လၢဝ်တူႉၼႂ်းၵၢင်ႁၢဝ်ၼႆႉ ၶႄႇတေလႆႈသဵၼ်ႈတၢင်းၵၢၼ်ဝိၼ်ၼႆႉ ၶႄႇတေလႆႈမႃးလူင်းတိုၼ်းလၢင်းမိူင်းႁဝ်းၼႆႉ မၼ်းလႆႈမီးၶႃႈၼႃႇ ဢၼ်လၢႆးတေႃႇလွင်းၵၼ် မိူင်းတေႃႇမိူင်းတေႃႇလွင်းၵၼ် မၼ်းသုင်ၼင်ႇၼၼ်ၵႃႈၶၼ်မၼ်း။ TNLA အခု ဘယ်လို အခြေအနေ ဖြစ်နေလဲ အကို။ မိူဝ်ႈလဵဝ်ၼႆႉ TNLA ၼႆႉ ပီႈၼွင်ႉၶဝ် တူၺ်းငဝ်းလၢႆးၼႆႉၵေႃႈ TNLA ၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ တူၺ်းငဝ်းလၢႆးၵေႃႈ မိူဝ်ႈလဵဝ်ၼႆႉ မၼ်းမႃးသၢင်ႈၽူႈၶဵၼ်ဝႆႉႁႅင်းၼႃႇ TNLA ၼႆႉၼႃႇ မၼ်းႁူႉဝႃႈ တၢင်းၶႂ်ႈလႆႈၵေႃႈ မၼ်းႁၼ်ယိူဝ်ႇ ၵူၺ်းၵႃႈ မၼ်းႁၼ်မဵတ်ႉ ၼႃႇ။ ႁၢႆႉလႆႈ ၶဝ်ႁၢႆႉဢႃႈ ႁတ်းႁၢၼ်ဢႃႈ ႁဝ်းယုၵ်ႉယွင်ႈၶဝ် ဢၼ်တီႈၶဝ်ႁၢႆႉ ၶဝ်ႁတ်းႁၢၼ် ၶဝ်တိုၵ်းၶႅၼ်ႇၼႃႇ TNLA ၼႃႇ ႁဝ်းယုၵ်ႉယွင်ႈၶဝ်ဢႃႈ ၼႃႇ။ ၼႂ်းၸၢဝ်းၶိူဝ်းၼႆႉ တိုၵ်းၶႅၼ်ႇၼႂ်းပႃးၶဝ်ၶိူဝ်းၶဝ်ဢႃႈ ၼႃႇ။ ၵူၺ်းၵႃႈ ၵၢၼ်မိူင်းၶဝ်လူမ်ႉပိူၼ်ႈဢႃႈ ၼႃႇ ၶဝ်သုမ်းၵၢၼ်မိူင်း ၼႃႇ ၶဝ်ပေႉၵၢၼ်သိုၵ်း ၶဝ်သုမ်းၵၢၼ်မိူင်း သုမ်းၵၢၼ်မိူင်းၸိူင်ႉၼႆၼႆႉ ၶဝ်ထူဝ်းယၢင်ႈသိုၵ်းၼႆႉ ၵႂႃႇတၢင်းၼႃႈ ၵႂႃႇတၢင်းၼႃႈတႄႉတႄႉၼႆႉ ၵမ်းလိုၼ်းမႃးၼႆႉ ပေႃးၶဝ်သုမ်းၵၢၼ်မိူင်းၼႆႉ ၵၢၼ်ၶဝ်ၵႂႃႇၸိူင်ႉၼႆၵေႃႈ တၢႆလၢႆလၢႆၵေႃႈ ၶိုၼ်းလႆႈထွႆၶိုၼ်းမူတ်းဢႃႈ ၼႃႇ။ ၵေႃႈလႆႈ ပေႃးဢမ်ႇထွႆၼႆ ပေႃးတၢင်ႇမူႇတၢင်ႇၸုမ်း ဢုပ်ႇၵၼ်လႆႈတင်းသိုၵ်းမၢၼ်ႈယဝ်ႉၼႆ ဢဝ်ယိပ်းမိုဝ်းသိုၵ်းမၢၼ်ႈၼႆႉ ၶိုၼ်းမၢင်ႉၶိုၼ်းၵေႃႈ မၼ်းၵိူတ်ႇၶိုၼ်ႈလႆႈဢႃႈ ၼႃႇ မၼ်းၸၢင်ႈၵိူတ်ႇၶိုၼ်ႈလႆႈၼႃႇ။ ၼၼ်ႉၵေႃႈ ယိပ်းမိုဝ်းတင်း PDF ဢေႃႈ ၶိုၼ်းမၢင်ႉၶိုၼ်းၵေႃႈ ၵိူတ်ႇၶိုၼ်ႈလႆႈ။ ၵၢၼ်မိူင်းၼႆႉ မီးဢၼ်တၢႆတူဝ်ၼႃႇ ပိူဝ်ႈဝႃႈ တူဝ်ႁဝ်းမႆႈတၢႆပႆလႆႈ မႆႈယဝ်ႉ ၵၢၼ်မိူင်းဢႃႈ မၼ်းမီးဢၼ်ဝႃႈ ၼႆႉ ႁဝ်းတူၵ်းလူင်းဢၼ်ၼႆႉ တေလႆႈႁဵတ်းၸွမ်းၼႆ မၼ်းမီးၶႃႈၼႃႇ။ မၼ်းပိၼ်ႇၵဵမ်းၵၢၼ်မိူင်းလႆႈၵူႈမိူဝ်ႈဢႃႈ ၼႃႇ။ မၼ်းဝႃႈ ပိူၼ်ႈတိုၼ်းဝႃႈလူး ဢမ်ႇမီးဢူၺ်းလီတႃႇသေႇၼႃႇ ယဝ်ႉၵေႃႈ ဢမ်ႇမီးၽူႈၶဵၼ်တေႃႇၸူဝ်ႈ မၼ်းႁဵတ်းၵေႃႉလႆႈမူတ်းၶႃႈၼႃႇ။ ၶႄႇလႄႈ ဢမေႇရိၵၢၼ်ႇၼႆႉ ပဵၼ်ၽူႈၶဵၼ်ၵၼ်မႃး ၵူၺ်းၵႃႈ ယၢမ်ႈၸွႆႈၵၼ်မႃး ၼႃႇ။ ရတ်ႉသျႃးလႄႈ ဢမေႇရိၵၢၼ်ႇၼႆႉ ယၢမ်ႈပဵၼ်ၽူႈၶဵၼ်ၵၼ်မႃး ယၢမ်ႈတိုၵ်းၵၼ် ဢဝ်ၶႃႈၵၼ်တၢႆ ၼပ်ႉသႅၼ်ၼပ်ႉလၢၼ်ႉၵေႃႉမႃး ၵူၺ်းၵႃႈ ၶဝ်ၶိုၼ်းယူႇၽၢႆႇလဵဝ်ၼႆ ၸွႆႈၵၼ်ၵေႃႈ ယၢမ်ႈမီးမႃးၶႃႈ။ ၵမ်းၼႆႉ ယိူဝ်းရမၼ်းလႄႈ တင်းဢမေႇရိၵၢၼ်ႇၼႆႉ ယၢမ်ႈမၢင်ႉၵၼ်မႃး။ ၵမ်းလိုၼ်းမႃး ဢမေႇရိၵၢၼ်ႇ ယိူဝ်းရမၼ်း ၶိုၼ်းႁူမ်ႈမိုဝ်းၵၼ်ၼႆ မၢင်ႉသႁၽၢပ်ႈသူဝ်ႇဝီႇယႅတ်ႉ ၼႃႇ။ ၵမ်းၼႆႉ ဢင်းၵိတ်ႉ တင်းဢမေႇရိၵၢၼ်ႇ ယၢမ်ႈမၢင်ႉၵၼ်မႃးၼႃႇ။ ဢမေႇရိၵၢၼ်ႇၼႆႉ ယၢမ်ႈပဵၼ်မိူင်း ဢမေႇရိၵၢၼ်ႇ ယၢမ်ႈပဵၼ်မိူင်းၶိုၼ်ႈၶွင်ဢင်းၵိတ်ႉၵွၼ်ႇၼႃႇ။ ၵမ်းၼႆႉ တႃႇတေမၢင်ႉဢင်းၵိတ်ႉၼၼ်ႉၼႃႇ ဢမေႇရိၵၢၼ်ႇၼႃႇ ႁူမ်ႈတင်းမိူင်းၶိုၼ်ႈမၢင်ႉဢင်းၵိတ်ႉၵေႃႈ မီးမႃး။ ၵေႃႈ ၵျႃႇပၢၼ်ႇၼႆႉ ဢမေႇရိၵၢၼ်ႇၼႆႉ ပဵၼ်ၽူႈၶဵၼ်ၵၼ် ၶႃႈၵၼ်တၢႆၼႆႉ ႁူႉၵႃႈၵႃႈႁႆႈၼႃႇ ၼပ်ႉပဵၼ်သႅၼ်ပဵၼ်လၢၼ်ႉ။ ၵမ်းလိုၼ်းမႃး ၵျႃႇပၢၼ်ႇ ဢမေႇရိၵၢၼ်ႇ ၶိုၼ်းႁဵတ်းၵေႃႉၶိုၼ်းၶႃႈ။ ဢၼ်ၼၼ်ႉ ၶဝ်ယုမ်ႇလႆႈဝႃႈ ၵၢၼ်မိူင်းၼႆႉ မၼ်းမီးဢၼ်ဝႃႈ တၢႆတူဝ် ပေႃးတူဝ်ပႆႇတၢႆပႆလႆႈ မၼ်းယဝ်ႉၼႆ။ တႄႇဝႃႈ ၵူၼ်းမိူင်းၶႃႈ ႁမ်ႉလူဝ်ႇလႆႈတူၺ်း မၼ်းၸႂ်ႈဝႃႈ လူဝ်ႇလႆႈတိုၵ်း လူဝ်ႇလႆႈယိုဝ်းၼႆ။ တႄႉတႄႉၼႆႉ ပေႃးႁဝ်းဢၢၼ်းတိုၵ်းၼႆ လွင်ႈၽွမ်ႉႁူမ်ႈႁဝ်း မီးၵႃႈႁိုဝ် ၼႃႇ။ ပေႃးႁဝ်းတိုၵ်းၵႂႃႇၼႆ ပေႃးဝႃႈ ပိူၼ်ႈၵိုတ်းပႅတ်ႈပၢႆးမၢၵ်ႈမီးႁဝ်းၼႆ ပိူၼ်ႈၵိုတ်းပႅတ်ႈ လွင်ႈၸွႆႈထႅမ်ႁဝ်းၼႆၼႆႉ ႁဝ်းတူၺ်းတူဝ်လႆႈၵႃႈႁိုဝ်ၼႆ ႁဝ်းတေလႆႈၼပ်ႉသၢင်ႈ ၼႃႇ။ တႄႇဝႃႈ ၶႂ်ႈတိုၵ်းမီးလႄႈ တိုၵ်းၵၼ်ၸႂ်ႈ တိုၵ်းၵႂႃႇ ပိူဝ်ႈၵႂႃႇၺႃးတေႃႇ ၵႂႃႇၺႃးၶမ်တၢင်းမၼ်းၼႆႉ ယၢပ်ႇဢႃႈၼႃႇ လႆႈထွႆၶိုၼ်းသုမ်းလၢႆၶႃႈၼႃႇ။ မိူၼ်ၸိူင်ႉၶႃႈဝႃႈၼႃႇ RCSS ၵႂႃႇပိုတ်ႇပၢင်တိုၵ်းတၢင်းမိူင်းတႆးပွတ်းႁွင်ႇၼႆႉ ၶၢဝ်းတၢင်းလႆႈ 4-5-6 ပီၼႃႇ ၶၢဝ်းတၢင်း 4-5-6 ပီ ၵူၼ်းၵေႃႈတၢႆ ၵူၼ်းမိူင်းၵေႃႈလႆႈပၢႆႈ ငိုၼ်းၵေႃႈလႆႈသုမ်း မၢၵ်ႇၵွင်ႈၵေႃႈလႆႈသဵင်ႈ ၵမ်းလိုၼ်းမႃး ၶိူဝ်းႁဝ်းလႆႈတိုၵ်းၵၼ်ၶိုၼ်းၼႆႉ ဢမ်ႇၵႃးၼႆႉ သုမ်းတင်းၼမ်တင်းလၢႆဢႃႈၼႃႇ။ ဝႃႈၵမ်းၼႆႉ မိူၼ်ၸိူင်ႉ RCSS ၼႆႉ တေတူင်ႉၼိုင်ၵၢၼ်မိူင်း ၸိူင်ႉတေတူင်ႉၼိုင်ၵၢၼ်သိုၵ်း မၼ်းတေလႆႈသတိတႄႉတႄႉ ယွၼ်ႉဝႃႈမီးတူဝ်ထူပ်းမႃးၼႃႇ ၼႃႇ။ ယုမ်ႇၶႄႇဢမ်ႇလႆႈလူး ယုမ်ႇၶႄႇဝႃႈ ႁဝ်းတေၸွႆႈသူ သူမႃးၼႃႇ ပဵၼ်ႁဝ်း။ ၼႃႇ။ မၼ်းဢဝ်သိုၵ်းမႃးၼႆ မၼ်းဢဝ်ၶီႇၶိူင်ႈမိၼ်ဢဝ်မႃးလူင်း ဢဝ်ႁေႇလီၶွပ်ႉတႃႇမႃးပွႆႇၵူၼ်းလူင်း ယဝ်ႉၵေႃႈပႆၶဝ်ႈၵႂႃႇတီႈၼႆႈ။ ဢၼ်ၼၼ်ႉပဵၼ်ပုၼ်ႈမၼ်းၼႃႇ။ ပေႃးမီးႁဵတ်းၵၢၼ်တၢင်းၵၢင်ႁၢဝ် မၼ်းမႃးလႆႈၶႃႈၼေႃႈ ၼႃႇ မႃးပူႇပေႃးတူၵ်းပႃးဢႃႉ ၼႃႇ။ တႄႇဝႃႈ မီးၶိူင်ႈမိၼ်ၵေႃႈ ဢမ်ႇၸၢင်ႈႁႂ်ႈဢဝ်မိၼ် ပေႃးမီးႁဵတ်းၵၢၼ်တၢင်းၵၢင်ႁၢဝ် တႄႇဝႃႈ မိူင်းႁဝ်းၼႆႉ ပိူၼ်ႈႁတ်းၸွႆႈႁဝ်း ႁဵတ်းၵၢၼ်တၢင်းၵၢင်ႁၢဝ် ႁဝ်းဢမ်ႇမီး။ ပိူၼ်ႈၵဝ်းလီတႂ်ႈၶဝ်ၼႆႉ ၵဝ်းလီတႂ်ႈၶဝ်ၼႆႉ ယူႇၶရဵၼ်းၶဝ်ၼႆႉ ဝၼ်းမိူဝ်ႈၼႆႉၼႆႉ ၶဝ်တင်ႈဝႆႉသႅမ်ႈသႅၵ်ႈမူတ်းယဝ်ႉၼႃႇ။ ပေႃးဝႃႈမၼ်းၶိုၼ်ႈမႃးတၢင်းၵၢင်ႁၢဝ် တၢင်းမိူင်းၸိူင်ႉဢိတ်ႇသရေးၶဝ်ၸိူဝ်းၼႆႉ ႁဝ်းယူႇတီႈဢိတ်ႇသရေးၼႆႉ ႁႃးမၢတ်ႉၶဝ်ၼႆႉ ယိုဝ်းမႃး 5000 လုၵ်ႈၼႆႉၼႃႇ တူၵ်းၼႆႉ ဢမ်ႇထိုင် 10 လုၵ်ႈ တူၵ်းၶႃႈၼႂ်းမိူင်းၶဝ်ၼႆႉၼႃႇ။ တီႈလိူဝ်ၼႆႉ ၶိူင်ႈႁဵတ်းၵၢၼ်တၢင်းၵၢင်ႁၢဝ်ၶဝ်ၼႆႉ ႁႄႉလႆႈမူတ်းၼႃႇ။ တႄႇဝႃႈ ၵမ်းလိုၼ်းမႃး ၶဝ်ပဵၼ်ၽၢႆႇပေႉယဝ်ႉၼႃႇ။ သင်ၸိူဝ်ႉဝႃႈ ၶဝ်မီးႁဵတ်းၵၢၼ်တၢင်းၵၢင်ႁၢဝ် ၶဝ်ပေႉၶဝ်လူး မိူင်းဢိတ်ႇသရေး မိူင်းလဵၵ်ႉလဵၵ်ႉၼႃႇ မၼ်းၵေႃႈပေႉလႆႈငၢႆႈ။ ၶဝ်မီးႁဵတ်းၵၢၼ်တၢင်းၵၢင်ႁၢဝ် ပိူၼ်ႈယိုဝ်းၶဝ် ၶဝ်သမ်ႉႁႄႉလႆႈဢႃႉ။ ပေႃးၶဝ်ယိုဝ်းပိူၼ်ႈဢႃႉ ပေႃးၶဝ်ယိုဝ်းႁႃးမၢတ်ႉ ႁႃးမၢတ်ႉဢႃႉ မၼ်းႁႄႉၼႃႇ ဢဝ်ဢွၵ်းဢေႃၵွၵ်းႁူဝ်ၶဝ်ႁႄႉဝႆႉၼႃႇ ႁိူၼ်းယေးၶဝ်ႁႄႉဝႆႉ မၼ်းၵေႃႈၵႂၢႆးၶႃႈၼေႃႈ။ မၼ်းၸင်ႇမိူဝ်ႈလဵဝ်ၼႆႉၵေႃႈ ႁဝ်းမၢင်ႇသိုၵ်းမၢၼ်ႈၼႆႉၵေႃႈ မၼ်းၼၼ်ႉၵူၺ်း မၼ်းမၢင်ႇမႃး မၢင်ႇမႃးၼႆႉ ႁဝ်းဢမ်ႇၸၢင်ႈသင်ႁႄႉၼႃႇ ဢဝ်ႁိူၼ်းႁဝ်းႁႄႉဢဝ်ဝႆႉ ဢဝ်ၵူၼ်းႁဝ်းႁႄႉဢဝ်ဝႆႉၼႃႇ ပိူၼ်ႈဢမ်ႇၺႃးၵူၼ်း ႁဝ်းၵေႃႈၺႃးဝူဝ်းၺႃးၵႂၢႆးႁဝ်းႁႄႉဢဝ်ဝႆႉ မၼ်းမီးတႃႇတေၶိုၼ်ႈၵႂႃႇမၢင်ႇမၼ်းၶိုၼ်းၼႃႇ။ ဢၼ်ၼႆႉႁဝ်းသုမ်းဝႆႉၶႃႈ။ တႄႇဝႃႈ တႃႇတေပေႉသိုၵ်းမၢၼ်ႈၼၼ်ႉၼႆႉ ၸၢဝ်းၶိူဝ်းၶဝ် လူဝ်ႇတူၺ်းၵဵမ်းၵၢၼ်မိူင်း မိူင်းၶႄႇၼႆႉ တူၺ်းဢွၵ်ႇႁႂ်ႈလႆႈၼႃႇ။ ပေႃးဝႃႈ ၸၢဝ်းၶိူဝ်းၶဝ် ၵူႈၶိူဝ်း ၶိူဝ်းၵူၼ်းဢွၼ်ႁူဝ်မၼ်းၵေႃႈ ႁဝ်းဝႃႈၼႆၼႃႇ ၸုမ်းတင်း မၼ်းၸိူင်ႉသိုၵ်းဢွၼ်ႇၼႆႉ မၼ်းလိူဝ်ပိူၼ်ႈလႄႈ ပိူၼ်ႈၸႂ်ႉႁဵတ်းၼၼ်ၼႆႉၼႃႇ။ ၵူၼ်းဢွၼ်ႁူဝ်ၼႆႉ ပေႃးၶဝ်တူၺ်းၵဵမ်းၵၢၼ်မိူင်း ပေႃးၶဝ်တေတိုၵ်းၵၼ်ၼႃႇ ၶႄႇၼႆႉ တေပိၵ်ႉၶဝ်ႈၵၼ်ၼႃႇ ၼႃႇ။ ၶႄႇၼႆႉ မၼ်းပေႃးဝႃႈတႅၵ်ႇၵၼ်ၼႃႇ တင်းတူဝ်ၸၢဝ်းၶိူဝ်းႁေ တင်းသိုၵ်းမၢၼ်ႈၼႆႉ ၶႄႇတေဝႆႉၵႃႈၶၼ်ၽႂ်ၼႃႇ။ ၶႄႇၼႆႉ တိုၼ်းဝႆႉၵႃႈၶၼ်သိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ မၼ်းႁဵတ်းၼႆ ပေႃးမီးသိုၵ်းမၢၼ်ႈၼႆ ၶႄႇၶႂ်ႈလူင်းတိုၼ်းလၢင်းတီႈလႂ်ၵေႃႈလႆႈၶႃႈလူး ၼႃႇ။ ပေႃးဝႃႈမီးသိုၵ်းမၢၼ်ႈၼႃႇ ဝၼ်းၼႆႉၸိုင် ၶႄႇၼင်ႇဢၼ်ၶႄႇၶႂ်ႈလႆႈၼၼ်ႉ ၶႂ်ႈမိူဝ်းႁဵတ်းၽၢႆႇၼႆႉ ပေႃးၵူၼ်းမိူင်းဢမ်ႇႁပ်ႉလႆႈ ႁဝ်းသၢၼ်ၶတ်းၼႄၵၢင်ၸႂ်ၵေႃႈ ၶႄႇၵေႃႈလႆႈမိူဝ်းၶိုၼ်းၵူၺ်း ၼႃႇ။ ၵေႃႈၼႆ ၶႄႇတေမႃးၶုတ်းဢဝ်ၶူဝ်းၶွင် ၵႅဝ်ႈသႅင်ငိုၼ်းၶမ်းမိူင်းႁဝ်းၼႆႉ ပေႃးဝႃႈၵူၼ်းမိူင်းဢမ်ႇႁၼ်လီ ၵူၼ်းမိူင်းသၢၼ်ၶတ်း မၼ်းလႆႈမိူဝ်းၶိုၼ်းၵူၺ်း မၼ်းဢဝ်လႆႈၶႃႈလူး ၼႃႇ။ မိူင်းယႂ်ႇၵေႃႈဢမ်ႇဢဝ်လႆႈ ပေႃးႁဝ်းတင်ႈလႆႈမိူင်းႁဝ်းလီလီဢႃႉ။ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ ယွမ်းၵူႈမဵဝ်း တႃႇတေပၼ်သိုၵ်းမၢၼ်ႈၼႆႉ မၼ်းယွမ်းပႅတ်ႈၵူႈမဵဝ်းလႄႈ ၸင်ႇဝႃႈ မၢၼ်ႈၼႆႉ ၶႂ်ႈလႆႈသင်ၵေႃႈလႆႈဢႃႉၼႃႇ။ မိၼ်းဢွင်ႇလႅင်ႇၼႆႉ မၢၼ်ႈၶႂ်ႈလႆႈၵူၼ်းၵေႃႈ ယင်းတေပၼ်မႃး ပေႃးမိၼ်းဢွင်ႇလႅင်ႇၼႆႉ ပေႃးၶႄႇၶႂ်ႈလႆႈၵူၼ်းၵေႃႈ ယင်းတေပၼ်ၵူၼ်းထႅင်ႈၼႃႇ မိၼ်းဢွင်ႇလႅင်ႇၼႆႉ။ မၼ်းမီးဢၼ်တေသုမ်းမႃးလႆႈမၼ်းၼႃႇ။ ပေႃးမၼ်းယွမ်းၵၢၼ်ႉမိူဝ်ႈလႂ်ၼႆႉ မၼ်းယူႇလႆႈၶႃႈၼႃႇ။ မိၼ်းဢွင်ႇလႅင်ႇ တေလႆႈပၢႆႈၵႂႃႇရတ်ႉသျႃး တေလႆႈပၢႆႈမိူင်းၶႄႇပုၼ်ႉၼေႃႈ ၼႃႇ မၼ်းယူႇလႆႈၶႃႈ။ တႄႉတူဝ်မၼ်းယူႇလႆႈသေဢမ်ႇၵႃး လုၵ်ႈလၢင်းၼၢင်းမေး ၸိူဝ်ႉၶိူဝ်းမၼ်း ဢူၺ်းလီမၼ်း ဢၼ်ယၢမ်ႈၸွႆႈထႅမ်မၼ်း ဢမ်ႇယူႇလႆႈၵေႃႈ တူၵ်းၶွၵ်ႈမူတ်းဢႃႉ ၼႃႇ တူၵ်းၶွၵ်ႈၵေႃႈတၢႆဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇမီးတၢင်းလိူၵ်ႈၵေႃႈ လင်သူၼ်းၽႃဝႃႈမၼ်းၼႃႇ လင်ဢိင်ၽႃဝႆႉဢႃႉ။ ပေႃးမၼ်းယွမ်းမိူဝ်ႈလႂ် ယွမ်းၵၢၼ်ႉမိူဝ်ႈလႂ်ၵေႃႈ မၼ်းယူႇလႆႈ မိူင်းႁူမ်ႈတုမ်တူႉၼႆႉ ၼႃႇ။ မၼ်းၵေႃႈယူႇတၢင်ႇမိူင်း ဢမ်ႇလႆႈမႃးထိုင် မၼ်းတေလွတ်ႈၽေး ၼႃႇ။ ၵေႃႈယူႇတၢင်ႇမိူင်း ဝၼ်းၼႆႉ လၵ်ႉၵႂႃႇႁႅမ်တၢႆဝႆႉၵေႃႈပဵၼ်လႆႈ။ တႄႇဝႃႈ မၼ်းမီးတၢင်းလိူၵ်ႈ မၼ်းတေတေႃႇသူႈႁႂ်ႈထိုင်တီႈသုတ်းဢႃႉ ၼႃႇ။ လိူဝ်သေဝႃႈ ၸၢဝ်းၶိူဝ်းပဵၼ်ၼမ်ႉၼိုင်ႈသဵင်လဵဝ်ၵၼ်ႁႄ ၼႃႇ NUG PDF လႄႈ ၸၢဝ်းၶိူဝ်းပဵၼ်ၼမ်ႉၼိုင်ႈသဵင်လဵဝ်ၵၼ် ၵူႈၸုမ်းၸုမ်း လုၵ်ႉၶိုၼ်ႈမႃးႁႄ ဢၼ်ၼၼ်ႉလႄႈ ႁဝ်းတေလႆႈ ႁဝ်းတေပေႉ မိူဝ်ႈၼၼ်ႉလႄႈ ၶႄႇၵေႃႈဢမ်ႇႁတ်းၸွႆႈတႄႉတႄႉဢႃႉ ၼႃႇ။ ပေႃးႁဵတ်းၸိူင်ႉၼႆၵေႃႈလႆႈ ႁဝ်းတူၺ်းဢႃႉ ၶႄႇၵေႃႈ ၼႂ်းမိူင်းတႆးၼႆႉ ၸုမ်းယႂ်ႇၸုမ်းယႂ်ႇ ၵိုတ်းဝႆႉမူတ်းလႄႈ ၵိုတ်းဢၼ်ၸုမ်းဢွၼ်ႇ မၢင်မၢင် ပေႃးၶႄႇဢမ်ႇၸွႆႈၵေႃႈ ဝၼ်းမိူဝ်းၼႃႈမႃး ၶဝ်ႈသႂ်ႇမေႃႈ ပေႃးတေၶၢၼ်ၸႂ်ဢႃႉၼႃႇ။ ယႃႇပေဝႃႈ ပႃးၵွင်ႈဢႃႉ ယိုဝ်းပိူၼ်ႈလႃႈ ၼႃႇ။ ၵူၼ်းမိူင်း လၢႆးႁႃၵိၼ်ယၢပ်ႇလႄႈ ၼႃႇ ၵူၼ်းသိုၵ်းၵေႃႈ လႆႈမႃးၵေႃႈ ဢမ်ႇၸၢင်ႈၶၢႆလႆႈလႄႈ ဝႃႈၼႆၸိုင် ၼႃႇ လႆႈမႃးၶူဝ်းၶွင် ဢမ်ႇမီးၵႃႈမီးၶၼ်ၼႃႇ ပေႃးမၼ်းတေၶၢႆလႆႈ ၼႃႇ မႃးၵဵပ်းဝႆႉ ဢဝ်ၵူဝ်မုၼ်ၼႆဝႃႈ ၼႃႇ။ ပေႃးဝႃႈ တႃႇတေပေႉသိုၵ်းမၢၼ်ႈၼၼ်ႉၼႆႉ ႁဝ်းတူၺ်းၶၢမ်ႈမိူင်းၶႄႇဢမ်ႇလႆႈ ၼႃႇ။ တႃႇတေပေႉသိုၵ်းမၢၼ်ႈ ႁဝ်းၶႂ်ႈပေႉသိုၵ်းမၢၼ်ႈၼၼ်ႉ ႁဝ်းယႃႇပေတူၺ်းၶၢမ်ႈမိူင်းၶႄႇ ယဝ်ႉၵေႃႈ ယႃႇပေတူၺ်းၶၢမ်ႈရတ်ႉသျႃး။ ယွၼ်ႉပိူဝ်ႈသွင်မိူင်းၼႆႉ ၶဝ်ပဵၼ်မိူင်းၶွမ်ႇမိဝ်ႇၼိတ်ႉ ၶဝ်တိုၼ်းပွႆႇသိုၵ်းမၢၼ်ႈလူမ်းလူင်းလႆႈ။ ပေႃးသိုၵ်းမၢၼ်ႈလူမ်းလူင်းၵႂႃႇ မိူင်းႁဝ်းၼႆႉ ၵူႈၶိူဝ်းၶိူဝ်း တူၵ်းယွၼ်းသင် တူၵ်းယွၼ်းတီႇမူဝ်ႇၶရေႇသီႇ။ ၸွင်ႇမၼ်းမႅၼ်ႈဢၼ်ၼၼ်ႉၶႄႇၶႃႈ။ မၼ်းပဵၼ်ပၵ်းတူမိူင်းၶႄႇၶႃႈလူး ၼႂ်းႁဝ်းၼႆႉ ၼႃႇ။ တႃႇတေမႃးၸူးဢေးသျႃး တႃႇတေမႃးၸူးဢႃႇသီႇယၢၼ်ႇၼႆႉ မၼ်းမႃးတၢင်းမိူင်းႁဝ်းၼႆႉ ယၢပ်ႇလူးၼႆႉ ၶႄႇၼႆႉ မၼ်းတေလႆႈလတ်းၽၢၼ်ႇမိူင်းႁဝ်းတႄႉတႄႉ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၼႆႉ ပဵၼ်ပၵ်းတူမိူင်းၶႄႇ။ ပေႃးႁဝ်းတေတေႃႇသူႈသိုၵ်းမၢၼ်ႈ တေႃႇသူႈဢႃႇၼႃႇမၢၼ်ႈၼႆႉ ႁဝ်းလူဝ်ႇတူၺ်းၵၢၼ်မိူင်းမိူင်းၶႄႇႁႂ်ႈဢွၵ်ႇ ဢၼ်ၶႄႇၶဝ်ႁဵတ်း ဢၼ်ၶႄႇၶဝ်ၸွႆႈ ၶႄႇၶဝ်ၶႂ်ႈလႆႈသင်တႄႉတႄႉၼႆႉ ႁဝ်းလူဝ်ႇတူၺ်းဢၼ်ၼႆႉဢွၵ်ႇ။ ပေႃးဝႃႈသိုၵ်းႁဝ်းၵူႈၸၢဝ်းၶိူဝ်း ၼႃႇ ၽွမ်ႉတိုၵ်းဢႃႉ ၼႃႇ ဢၼ်လႂ်တီႈပဵၼ်ပၢႆးမၢၵ်ႈမီးမိူင်းၶႄႇၼၼ်ႉ ႁဝ်းၵုမ်းၵမ်လႆႈၼႆ မိူဝ်ႈၼၼ်ႉၼႃႇ ႁဝ်းတေႃႇလွင်းတေႃႇၶႄႇလႆႈဢႃႉ။ တေႃႇၵႅတ်ႉတေႃႇၼမ်ႉမၼ်းၼႃႇ ပေႃးဝႃႈၶႄႇတိုၵ်ႉၸွႆႈသိုၵ်းမၢၼ်ႈ ႁဝ်းတေမၢင်ႉပႅတ်ႈယဝ်ႉၼႆ ၶႄႇၵေႃႈၵူဝ်ၼႃႇ။ မိူဝ်ႈလဵဝ်ၼႆႉ ႁဝ်းပႆႇၵုမ်းၵမ်လႆႈသေမဵဝ်း ဢၼ်ပဵၼ်ပၢႆးမၢၵ်ႈမီးၶႄႇ ပေႃးဝႃႈၶႄႇဝႃႈ ယႃႇပေၵႂႃႇတုမ်ႉ ယႃႇပေၵႂႃႇယႃႉ ယႃႇပေၵႂႃႇၵဵဝ်ႇၶွင်ႈမၼ်း ၼၼ်ႉၼႃႈတီႈႁဝ်း ပၢႆးမၢၵ်ႈမီးႁဝ်းၼၼ်ႉၼႃႇ ႁဝ်းငႄႈလွမ်လွမ်ၽၢႆႇမၼ်းၼေႃႈ ၼႃႇ ဝႃႈ NUG PDF ဝႆႉ တႄႉတႄႉမၼ်းၼႆႉ ႁဝ်းလူဝ်ႇ မၼ်းၵဵဝ်ႇၶွင်ႈမိူင်းၶႄႇလႄႈ မၼ်းၵဵဝ်ႇၶွင်ႈမိူင်းၶႄႇ ႁဝ်းလူဝ်ႇမၢင်ႉဝႆႉၼႃႇ တႄႉတႄႉမၼ်းၸႂ်ႈၶႃႈၼႃႇ။ မိူဝ်ႈလဵဝ်ၼႆႉ မီးၸုမ်းလႂ်ႁတ်းမၢင်ႉၶႃႈလူး ၵမ်ႇမၢင်ႉၼႆၶႃႈလူး ၶႄႇၼႆႉ ပၼ်ႁႅင်းသိုၵ်းမၢၼ်ႈ ၼူပ်ႉပၼ်ႁဝ်းပႅတ်ႈၼႃႇ ယွၼ်ႉပိူဝ်ႈႁဝ်းမီးလွင်ႈၽွမ်ႉႁူမ်ႈၼႃႇ။ ၸုမ်းလႂ်ၵေႃႈယႃႉ ၸုမ်းၼၼ်ႉၵွႆဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ၼႂ်းလွၵ်းလၢႆးတႃႇတေပေႉသိုၵ်းမၢၼ်ႈၼၼ်ႉၼႆႉ ၼႂ်းၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ မီး ဢၼ်ပဵၼ်ယၶႅင်ႇၼႆႉ မီးတိုဝ်ႉတၢင်းသုင်လိူဝ်ပိူၼ်ႈမူတ်းဢႃႈ ၼႃႇ။ ၵူၺ်းၵႃႈ ပေႃးဝႃႈယၶႅင်ႇၼႆႉ တိုၵ်းမၼ်းၸုမ်းလဵဝ်ၼႆႉ ထၢမ်ဝႃႈမၼ်းတေပေႉလႆႈသိုၵ်းမၢၼ်ႈႁႃႉၼႆ မၼ်းၵေႃႈဢမ်ႇပဵၼ်လႆႈ။ တႃႇတေပိုၼ်ၽၢဝ်ႇဢဝ်မိူင်းယၶႅင်ႇၵွၼ်းၶေႃၼၼ်ႉ မၼ်းဢမ်ႇပဵၼ်လႆႈ ယွၼ်ႉဝႃႈ ရတ်ႉသျႃးၵေႃႈတေၶဝ်ႈမႃးၼႃႇ၊ ၶႄႇၵေႃႈတေၶဝ်ႈမႃးၼႃႇ၊ ဢိၼ်ႇတိယၵေႃႈတေၶဝ်ႈမႃး၊ ၶဝ်ၸိူဝ်းၼႆႉတေမႃးၶၢၼ်ႉဢမ်းၼၢတ်ႈ ႁိမ်ဢမ်းၼၢတ်ႈ ႁိမ်တီႈယူႇၼႃႇ ၼႃႇ။ တီႈၼႆႈမီးၵူၼ်းၵဝ်ႇ တီႈၼႆႈမီးၵူၼ်းမႂ်းၼႆႉ တေမီးမႃးထႅင်ႈၼႃႇ။ တႄႇဝႃႈ ဢၼ်ၼၼ်ႉၼႆႉ သဵၼ်ႈတၢင်းတႃႇတေပေႉသိုၵ်းမၢၼ်ႈၼၼ်ႉတႄႉ မၼ်းတိုၵ်ႉၵိုတ်းၵႆၼႃႇ။ လွင်ႈၵတ်းယဵၼ် လွင်ႈငမ်းယဵၼ် ဢၼ်တေၵိူတ်ႇၶိုၼ်ႈၼႂ်းမိူင်းႁဝ်းၶႃႈၼၼ်ႉၼႆႉ ပေႃးပႆႇတူၵ်းလူင်းၵၢၼ်မိူင်းၵၼ်လႆႈ မၼ်းပႆႇပဵၼ်လႆႈ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းတႆးႁဝ်း မေႃတူၺ်းငဝ်းလၢႆးသေလႄႈ ႁဝ်းမီးငိုၼ်းၼၼ်ႉ ယႃႇပေၸၢႆႇၽူဝ်ႉၸၢႆႇၽႃႉ ယႃႇပေၸၢႆႇလူင်ၸၢႆႇလၢင်ၼႃႇ ဢလႃးၼႆႉ ယႃႇပေၵုမ်ႇဢဝ်ၵႂႃႇႁဵတ်းပွႆး ၽိင်ႈငႄႈၽိင်ႈထုင်းပဵၼ်ယႂ်ႇ ၼႆတႄႉၵေႃႈ လွင်ႈယႂ်ႇတီႈသုတ်းၼၼ်ႉ ဢၼ်လႃႇတေလဵင်ႉတွင်ႉႁဝ်းၼၼ်ႉ ပဵၼ်ယႂ်ႇ တႃႇတေၵႅတ်ႇၶႄၸိူဝ်ႉၶိူဝ်းၼၼ်ႉ လူဝ်ႇလႆႈဝႆႉပဵၼ်ထီႉၼိုင်ႈဢႃႈ။ တႃႇတေၵႅတ်ႇၶႄတီႈယူႇတၼ်းသဝ်းၼၼ်ႉ လူဝ်ႇဝႆႉပဵၼ်ထီႉၼိုင်ႈၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းၶႃႈ။ ယႃႇပေၵုမ်ႇယွင်ႈလွင်ႈၽိင်ႈငႄႈၽိင်ႈထုင်းႁဝ်း ၵၢၼ်ၵျေႃႇၵၢၼ်သိုဝ်ႉႁဝ်းယူႇတိၵ်းတိၵ်းၼႆ။ ဢၼ်ၼႆႉၵေႃႈ ႁႂ်ႈၵူၼ်းမိူင်းႁဝ်းၶဝ် ငဝ်းလၢႆးဢၼ်တေထူပ်းမႃးတၢင်းၼႃႈၼႆႉ မၼ်းပဵၼ်ငဝ်းလၢႆးဢၼ်ႁုၵ်ႉႁၢႆႉတႄႉတႄႉၼႃႇ။ မၼ်းၸႂ်ႈတေယဝ်ႉငၢႆႈငၢႆႈ ၵၢၼ်မိူင်းဢၼ်ၼႆႉ။ မၢင်ၵေႃႉဝႃႈ ဢၼ်ၵေႃႈယူႇမိူင်းထႆးတႄႉ ၶဝ်ဝႃႈဝႆႉဢဝ် ႁဝ်းယူႇမိူင်းၼႆႉ မၼ်းပဵၼ်သင် ပဵၼ်ပွႆးပဵၼ်လၢမ်း မၼ်းၵဵဝ်ႇဝႆႉၸႂ်ဢၼ်ၼႆႉ ၸႂ်ႈ မိူဝ်ႈလဵဝ်ၼႆႉ မၼ်းပဵၼ်ၵူႈၽၢႆႇတိုၵ်ႉၶွမ်ႁႅင်းၶႃႈၼႃႇ။ ၵူႈၽၢႆႇၽၢႆႇၼႆႉ တိုၵ်ႉၶွမ်ႁႅင်းၼႃႇ။ မၢၼ်ႈၵေႃႈ ဢမ်ႇၸႂ်ႈမၼ်းတေဢမ်ႇဢဝ်ၶိုၼ်းပိုၼ်ႉတီႈၸိူဝ်းၼႆႉ မၼ်းဢၢၼ်းဢဝ်ၶိုၼ်းၵူႈတီႈဢႃႈ။ ၵူၺ်းၵႃႈ မၼ်းတေလႆႈႁႃႉဢမ်ႇလႆႈၼႆႉ မၼ်းတေပႂ်ႉတူၺ်းဝႃႈ ႁႅင်းၶႄႇၸွႆႈမႃးၵႃႈႁိုဝ် ႁႅင်းရတ်ႉသျႃးၸွႆႈမႃးၵႃႈႁိုဝ် ပႄႇလႃႇရုတ်ႉၶဝ်ၸွႆႈမႃးၵႃႈႁိုဝ် ၵဝ်းလီၼိူဝ်ၶဝ်ၸွႆႈမႃးၵႃႈႁိုဝ်ၼႆႉ မၼ်းတေမီးမႃးထႅင်ႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆမိူင်းတီႈပႆႇၽွမ်ႉတႃႇတေပွႆႇပႅတ်ႈသိုၵ်းမၢၼ်ႈၵူၼ်းပၢင်ႉၼႆႉ တိုၵ်ႉမီးဝႆႉဢႃႈ။ ယွၼ်ႉပိူဝ်ႈဝႃႈ ၶဝ်တေသုမ်း ၽွၼ်းပရယူတ်ႇၶဝ် တင်းၼမ်တင်းလၢႆ တေသုမ်းၽွၼ်းပၢင်ႈ တီႈၶဝ်လူဝ်ႇလႆႈမိူင်းႁဝ်းၼၼ်ႉ။ မိူင်းႁဝ်းၼႆႉ ၶူဝ်းၶွင်သၽႃႇဝၼႆႉ ၵိုတ်းၼမ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈပႆႇပွႆႇမိူင်းႁဝ်းၵတ်းယဵၼ်လႆႈငၢႆႈငၢႆႈၼႆႉ ႁႂ်ႈၵူၼ်းမိူင်းတႆးပွင်ႇၸႂ်လီၼႆသေလႄႈ ၵၢၼ်မိူင်းၼၼ်ႉ မၼ်းပႆႇၵတ်းယဵၼ်လႆႈငၢႆႈငၢႆႈ။ ၵူၼ်းမိူင်းႁဝ်းၶႃႈၵေႃႈ လူဝ်ႇႁူႉၶိုတ်းတၼ်းငဝ်းလၢႆးသေလႄႈ တွၼ်ႈတႃႇၸဝ်ႈၵဝ်ႇယူႇလွတ်ႈဝၼ်းမိူဝ်းၼႃႈ တွၼ်ႈတႃႇလုၵ်ႈလၢၼ်ၸဝ်ႈၵဝ်ႇယူႇလွတ်ႈၼႂ်းဝၼ်းမိူဝ်းၼႃႈ တွၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇယူႇလွတ်ႈၼႂ်းဝၼ်းမိူဝ်းၼႃႈၼၼ်ႉၼႆႉ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇတၢင်းႁူႉၼႃႇ မီးငိုၼ်းမီးၶမ်း ၵဵပ်းႁွမ်တွမ်ၸူးဝႆႉၼႃႇ။ ဢမ်ႇၸႂ်ႈဝႃႈ ၵုမ်ႇၵႂႃႇႁဵတ်းပွႆးႁဵတ်းလၢမ်း ႁဵတ်းပွႆးႁဵတ်းလၢမ်းၼႆႉ ၵမ်းလိုၼ်းမႃး ဢိုပ်းမႃး ဢမ်ႇမီးၽႂ်ၸွႆႈဢဝ်ၼႃႇ။ ႁဝ်းလူဝ်ႇလႆႈတူၺ်းငဝ်းလၢႆးၵၢၼ်မိူင်းၼွၵ်ႈလုမ်ႈ ႁဝ်းလူဝ်ႇတူၺ်းငဝ်းလၢႆးၵၢၼ်မိူင်းလုမ်ႈၾႃႉ။ မိူဝ်ႈၵူႈပွၵ်ႈၵူၼ်းတိုၵ်းၵၼ် ၵူၼ်းပၢႆႈၽေးၼႆႉ ယင်းမီးၸုမ်း NGO ၶဝ် ၵူၼ်းတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်းၶဝ် မႃးတူၺ်းမႃးၸွႆႈ ၶဝ်ႈသၢၼ်ၶဝ်ႈပိူၵ်ႇၼေႃႈ ၵိူဝ်ၽွင်ဝႃႈၼမ်ႉမၼ်းၼႆႉ ယႃႈဝႃႈၼႆႉ သိုပ်ႇၵႂႃႇတၢင်းၼႃႈၼႆႉ တေဢမ်ႇမီးယဝ်ႉ။ လိူဝ်သေႁဝ်းၵူၼ်းမိူင်းလဵဝ်ၼႆႉ ၸွႆႈၵၼ်ၼႆၼၼ်ႉၵေႃႈယဝ်ႉၼႃႇ။ ၶႄႇၵေႃႈပိူၼ်ႈၸွႆႈ ရတ်ႉသျႃးၵေႃႈဢမ်ႇၸွႆႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈဢမ်ႇၸွႆႈ။ ဢၼ်ၼႆႉ ႁႂ်ႈၵူၼ်းမိူင်းတႆးပွင်ႇၸႂ်တီႈၼႆႈသေ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈၵိုတ်းလိုဝ်ႈတီႈၼႆႈသေလႄႈ ယွၼ်းလႆႈတွင်ႈတၵ်ႉမႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈလႆႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဢၼ်ပီႈၼွင်ႉၶဝ်ပၼ်မႃး ၶွင်တွၼ်ႈၶွင်ၽၢၵ်ႇမႃး ၶဝ်ႈၸႂ်ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်း ၵူႈၵေႃႉယႂ်ႇၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်းယၢမ်းတၼ်း ၸင်ႇၵွႆႈၶိုၼ်းမႃးထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃး လႆႈ ပေႃးတေလႆႈ 12 မူင်းႁႃႉၼေႃႈ။ လိုမ်းတူၺ်းၶၢဝ်းယၢမ်းပႅတ်ႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶဝ်ထႅင်ႈၵမ်းၼိုင်ႈ။ မႂ်ႇသုင်တီႈပီႈၼွင်ႉၶဝ် ပႆႇလပ်းပႆႇၼွၼ်း ၶၢမ်ႇသုမ်းၶၢဝ်းယၢမ်းသေလႄႈ မႃးတူၺ်းမႃးထွမ်ႇမႃးပၼ်ႁႅင်းၵၼ်ၼႆၵေႃႈ ပဵၼ်ႁႅင်းၸႂ်တႄႉတႄႉၼႆ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။